Hello，大家好。 မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းဢွၼ်ၵၼ်မႃးတူၺ်းၸွမ်းၵၼ် ႁၢၼ်ႉယူႇ ၼမ်ႇပၢတ်ႈ 2 မၢႆ 4 ၼႆႉၶႃႈၼေႃႈ။ ၼမ်ႇပၢတ်ႈ 1 တေဝႃႈ ၵူင်၊ ၵႃႈဢူင် ၵူင်၊ ၵူင် ၼႆႉပဵၼ်မႃၶႃႈၼေႃႈ။ ၵႃႈဢူင် ၵူင်၊ ၵူင် ၼႆႉတေပဵၼ်မႃၶႃႈၼေႃႈ။ ၼမ်ႇပၢတ်ႈ 2 非常၊ ၾေႃးဢေး ၾေး၊ ၶျႃးဢၢင်း ၶျၢင်၊ 非常 ၼႆႉတေဝႃႈ ႁႅင်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ 非常可爱 ၼႆႉတေဝႃႈ ၼႃႈလီႁၵ်ႉတႄႉၼႆၶႃႈၼေႃႈ။ တေဝႃႈ ၶႅမ်ႉၼႆၶႃႈၼေႃႈ။ တေဝႃႈ ၶႅမ်ႉႁႅင်းႁႅင်း ၸိူင်ႉၼၼ်ၶႃႈၼေႃႈ။ ၼမ်ႇပၢတ်ႈ 3 可爱၊ ၶႃႈဢိူဝ်ႈ ၶိူဝ်း၊ 可爱 可爱၊ 可爱 ၼႆႉ လီႁၵ်ႉၼႆၶႃႈၼေႃႈ။ ၼမ်ႇပၢတ်ႈ 4 人၊ 人 ၼႆႉပဵၼ်ၵူၼ်းၶႃႈၼေႃႈ။ ၼမ်ႇပၢတ်ႈ 4 ရဢိူင် ရိူင်၊ ရိူင် ၼႆႉပဵၼ်ၵူၼ်းၶႃႈၼေႃႈ။ ၼမ်ႇပၢတ်ႈ 5 蠓င်၊ မေႃဢၢင်း မၢင်၊ မၢင် ၼႆႉတေဝႃႈ ယုင်ႈၼႆၶႃႈၼေႃႈ။ သုၵ်ႉသၵ်ႉ မိူၼ်ၸိူင်ႉဝႃႈ 我很忙 ဢူၺ်း သုၵ်ႉသၵ်ႉတႄႉ ၵၢၼ်သုၵ်ႉသၵ်ႉ မိူၼ်ၸိူင်ႉဝႃႈ ၼႆႉ သုၵ်ႉသၵ်ႉ ယုင်ႈဝႆႉ ၸိူင်ႉၼၼ်ၶႃႈၼေႃႈ။ ၼမ်ႇပၢတ်ႈ 6 累၊ လေႃး လႄးဢေး 累၊ 累 累 ၼႆႉတေ ႁိူဝ်ႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းႁိူဝ်ႉ 我好累啊 我很累啊 တေဝႃႈ ႁိူဝ်ႉႁႅင်းၼႆၶႃႈၼေႃႈ။ တေဝႃႈ ႁႅင်း ႁိူဝ်ႉႁႅင်းတႄႉၼႆၶႃႈၼေႃႈ။ ၼမ်ႇပၢတ်ႈ 7 崇明၊ ၶျႃးဢူင် ၶျူင်၊ ၶျူင်၊ မေႃဢိင်း မိင်၊ 崇明၊ 崇明 တေဝႃႈ ၺၢၼ်ႇၵွင်းၶႃႈၼေႃႈ။ တေဝႃႈ ၺၢၼ်ႇၵွင်းၼႆႉ တေဝႃႈ လႅတ်းသႅဝ်းၶႃႈ။ ဢွၵ်းဢေႃ လႅတ်းသႅဝ်းၼႆၶႃႈၼေႃႈ။ 崇明 လႅတ်းသႅဝ်းၼႆၶႃႈၼေႃႈ။ ၼမ်ႇပၢတ်ႈ 8 子၊ 子 ၼႆႉတေပဵၼ်ၼိုင်ႈတူဝ် ဢမ်ႇၼၼ်ၵေႃႈ ဢၼ်ၼႆႉ တေဝႃႈ မိူၼ်ၸိူင်ႉဝႃႈ 我只有一个 မိူၼ်ၸိူင်ႉဝႃႈ ၶႃႈမီးၼိုင်ႈဢၼ်ၵူၺ်းၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႂ်ႈဝႃႈၸိူင်ႉၼၼ်ၶႃႈ။ မိူၼ်ၸိူင်ႉဝႃႈ ၼိုင်ႈ ႁဝ်းဝႃႈ ဢေႇ ၸိူင်ႉၼၼ်ၶႃႈၼေႃႈ။ ဢၼ်လဵဝ် ဢၼ်လဵဝ် မိူၼ်ၸိူင်ႉဝႃႈ ဢၼ်လဵဝ်ၵူၺ်း ၸိူင်ႉၼၼ်ၶႃႈ။ 子 ၼမ်ႇပၢတ်ႈ 9 猫၊ မေႃဢဝ် မဝ်၊ 猫 ၼႆႉတေပဵၼ်မႅဝ်းၶႃႈၼေႃႈ။ မေႃဢဝ် မဝ်၊ 猫 ၼႆႉတေပဵၼ်မႅဝ်းၶႃႈ။ ၼမ်ႇပၢတ်ႈ 10 鸟၊ ၼႃႇယီႇ ဢဝ် 鸟၊ 鸟 ၼႆၶႃႈၼေႃႈ။ ၼႃႇယီႇ ဢဝ် 鸟၊ 鸟 ၼႆႉတေပဵၼ် ၼူၵ်ႉၶႃႈၼေႃႈ။ 鸟 တေပဵၼ်ၼူၵ်ႉၶႃႈ။ ၼမ်ႇပၢတ်ႈ 11 喜欢၊ သျႃးယီႇ သျီႇ၊ ႁိူဝ်းဝူႇဢၼ် ႁွၼ်း၊ 喜欢၊ 喜欢 ၼႆႉတေဝႃႈ ၵျိူၵ်ႈၼႆၶႃႈ။ 我喜欢鸟 ၶဝ်ၵျိူၵ်ႈၼူၵ်ႉၼႆၶႃႈၼေႃႈ။ 喜欢 တေဝႃႈ ၵျိူၵ်ႈၼႆၶႃႈ။ 12 他၊ 他 ၼႆႉတေပဵၼ် 他 ဢၼ်ၼႆႉတေၸႂ်ႉတီႈၼူၵ်ႉၼႆႉ တီႈတူဝ်သတ်းၼႆႉ ဢမ်ႇၼၼ်ၵေႃႈ တေၸႂ်ႉတီႈၶွင်ၼႆႉ ၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶႂ်ႈဝႃႈ 他 ၼႆၶႃႈၼေႃႈ ဢၼ်ၼႆႉ။ ဢေႃႈၶႃႈ ဢွၼ်ၵၼ် တူၺ်းသႃႇၸွင်ႇမၼ်းၸွမ်းၵၼ်ထႅင်ႈၶႃႈ။ ၶႃႈ ႁူဝ်ၶေႃႈမၼ်းတေဝႃႈ 小狗非常可爱 ၼႆၶႃႈၼေႃႈ။ 小狗 မႃဢွၼ်ႇၼႆႉ ၼႃႈလီႁၵ်ႉတႄႉၼႆၶႃႈၼေႃႈ။ 非常可爱 ၼႃႈလီႁၵ်ႉတႄႉၼႆၶႃႈ။ 小狗非常可爱 မႃဢွၼ်ႇၼႆႉ ၼႃႈလီႁၵ်ႉတႄႉၼႆၶႃႈၼေႃႈ။ 人非常多 人 ၼႆႉပဵၼ်ၵူၼ်းၼႆၶႃႈၼေႃႈ။ 非常多 ဢူၺ်း ၵူၼ်းၼမ်တႄႉၼႆၶႃႈ။ 老师非常忙 老师 ၼႆႉတေပဵၼ်မေႃသွၼ်ၶႃႈၼေႃႈ။ 非常忙 သုၵ်ႉယုင်ႈတႄႉၼႆၶႃႈၼေႃႈ။ ၵၢၼ်ၼမ် ၵၢၼ်သုၵ်ႉၼႆၶႃႈ။ 爸爸非常累 爸爸非常累 ပေႃႈႁိူဝ်ႉတႄႉၼႆၶႃႈၼေႃႈ။ 我的妹妹非常可爱 ၼွင်ႉယိင်းၶႃႈ ၼႃႈလီႁၵ်ႉတႄႉၼႆၶႃႈ။ 我的弟弟非常聪明 ၼွင်ႉၸၢႆးၶႃႈ လႅတ်းသႅဝ်းတႄႉၼႆၶႃႈ။ 我的妈妈非常漂亮 မႄႈၶႃႈ ႁၢင်ႈလီတႄႉၶႃႈ။ 非常 ၼႆၶႃႈၼေႃႈ။ ဢၼ်ၼႆႉမၼ်းတေၸႂ်ႉ 非常 မၼ်းၵေႃႈပဵၼ်တႄႉၼႆၶႃႈ။ မိူၼ်ၸိူင်ႉဝႃႈ ႁိုင် 小狗非常可爱 ၼႆၶႃႈၼေႃႈ။ 我家有一只小狗 我家 ႁိူၼ်းၶႃႈႁဝ်းၼႆၶႃႈၼေႃႈ။ 有 မီးၼႆၶႃႈၼေႃႈ။ 一只 ၼႆတေဝႃႈ ၼိုင်ႈတူဝ်ၶႃႈၼေႃႈ။ 小狗 小狗 ၼႆတေဝႃႈ မႃဢွၼ်ႇၼိုင်ႈတူဝ်ၼႆၶႃႈ။ 我家有一只小狗 一只小猫，一只小猫， မႅဝ်းဢွၼ်ႇၼိုင်ႈတူဝ် 和两只小鸟，小鸟， တေဝႃႈ ၼူၵ်ႉဢွၼ်ႇသွင်တူဝ်ၼႆၶႃႈၼေႃႈ။ 小狗非常可爱， မႃဢွၼ်ႇၼႃႈလီႁၵ်ႉတႄႉၼႆၶႃႈၼေႃႈ။ 小猫非常聪明，小猫非常聪明 ၼႆၶႃႈၼေႃႈ။ မႅဝ်းဢွၼ်ႇသမ်ႉ လႅတ်းတႄႉၼႆၶႃႈၼေႃႈ။ 小鸟非常好看， ၼူၵ်ႉဢွၼ်ႇသမ်ႉ ၼႃႈလီႁၵ်ႉတႄႉၼႆၶႃႈ။ 好看 ၼႆ ႁၢင်ႈလီတႄႉၼႆၶႃႈၼေႃႈ။ တေဝႃႈ 好看 ၼႆၵေႃႈ ႁၢင်ႈလီတႄႉၼႆၶႃႈ။ 我非常喜欢他们，我 ၶႃႈႁဝ်း 非常喜欢 ၸိူၵ်ႈတႄႉၼႆၶႃႈၼေႃႈ။ 他们 တေဝႃႈ ၼူၵ်ႉဢွၼ်ႇ မႅဝ်းဢွၼ်ႇ မႃဢွၼ်ႇၼႆၶႃႈ။ တေဝႃႈ ၶဝ်ၸိူဝ်းၼၼ်ႉၼႆၶႃႈ။ တေဝႃႈ တူဝ်သတ်းၸိူဝ်းၼၼ်ႉၵေႃႈ တေဝႃႈ 他们 တေၸႂ်ႉ 他 ၼႆၶႃႈၼေႃႈ။ မၼ်းၸိူၵ်ႈ ဢၼ်တူဝ်သတ်းၸိူဝ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢွၼ်ၵၼ်ဢၢၼ်ႇတူၺ်းၸွမ်းၵၼ်ထႅင်ႈၶေႃႈၼိုင်ႈၶႃႈ။ 小狗非常可爱。我家有一只小狗，一只小猫和两只小鸟。 小狗非常可爱，小猫非常聪明，小鸟非常好看，我非常喜欢它们。 ဢေႃႈၶႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး ပၼ်ၽွင်ႈၶႃႈၼေႃႈ။ ယႃႇလိုမ်း သပ်ႉသၶရၢႆႉ ပၼ်ၽွင်ႈၶႃႈ။ 下次见，谢谢大家。